မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇၽေးႁိမ်းၸမ်တူဝ် တွၼ်ႈတႃႇၼၢင်းယိင်းၶဝ်ၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်မႃးမိူဝ်ႈဝၼ်းထီႉ 19 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉ တီႈၼႂ်းၵွင်ႈဝူင်းၸွၼ်းဢၼ်ၼႆႉ တေႁၼ်မီးၽူႈယိင်းၵေႃႉၼိုင်ႈ ၶီႇလူတ်ႉၶိူင်ႈမႃးၸွမ်းသဵၼ်ႈတၢင်းၼႂ်းၵၢင်ၼႃးၼၼ်ႉ သမ်ႉတေမီးၽူႈၸၢႆးၵေႃႉၼိုင်ႈ ၶီႇလူတ်ႉၶိူင်ႈမႃးၸွမ်းတၢင်းလင်မၼ်း ဝၢႆးသေၼၼ်ႉ ဢဝ်တိၼ်ပိတ်ႉပၼ်ၵူၼ်ႈလူတ်ႉၶိူင်ႈမၼ်း သမ်ႉပေႃးသဵၼ်ႇတူၵ်းၵႂႃႇမဵဝ်းတီႈၼႂ်းၼႃးၼၼ်ႉၼႆၶႃႈၼေႃႈ။ ဝၢႆးသေၼၼ်ႉယဝ်ႉ ၵူၼ်းၸၢႆးၵေႃႉၼႆႉၵေႃႈ မႃးၵိုတ်းလူတ်ႉၶိူင်ႈမၼ်းသေ မၼ်းလူင်းၵႂႃႇဢဝ်ဢႅပ်ႇငိုၼ်းၽူႈယိင်းၵေႃႉၼၼ်ႉ ဢဝ်မႃးသႂ်ႇသႃႇလူတ်ႉမၼ်းသေ ၶီႇလူတ်ႉၶိူင်ႈၵႂႃႇပႅတ်ႈၼႆၶႃႈဢေႃႈ။ ၵူၼ်းဢၼ်ပိူၼ်ႈမႃးတႅပ်းဢွႆႈယူႇႁိမ်းၼၼ်ႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၼၼ်ႉ လႆႈငိၼ်းသဵင်လူတ်ႉလူမ်ႉ ၽိူဝ်ႇဝႃႈဢွၵ်ႇမႃးတူၺ်း သမ်ႉပေႃးလႆႈႁၼ်လူတ်ႉၶိူင်ႈလူမ်ႉလူင်းၵႂႃႇမဵဝ်းတီႈၼႂ်းႁွင်ႈၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈၼၼ်ႉၵေႃႈ လႆႈႁၼ်ၽူႈၸၢႆးၵေႃႉၼိုင်ႈ မႃးၵိုတ်းလူတ်ႉမၼ်းသေ ယူႇဝႃႈမၼ်းတေလူင်းၵႂႃႇၸွႆႈ သမ်ႉလႆႈႁၼ်မၼ်းလူင်းမႃးဢဝ်ဢႅပ်ႇငိုၼ်းသႂ်ႇသႃႇလူတ်ႉမၼ်းသေ ၶိုၼ်းမိူဝ်းၵႂႃႇပႅတ်ႈၼႆၶႃႈဢေႃႈ။ ဝၢႆးသေၼၼ်ႉယဝ်ႉ ၵူၼ်းတႅပ်းဢွႆႈၼႆႉၵေႃႈ ၵႂႃႇၸွႆႈၽူႈယိင်းၵေႃႉၼၼ်ႉသေ ထူဝ်းႁွင်ႉၸဝ်ႈၼႃႈတီႈတမ်ႇရူတ်ႇၶဝ်မႃးတူၺ်းၼႆၶႃႈဢေႃႈ။ သူၼ်ၼႆႉၵေႃႈ ၶီႇလူတ်ႉၶိူင်ႈမႃးဝႆးသေ ဢဝ်တိၼ်ပိတ်ႉပိူၼ်ႈလူမ်ႉသေ ပေႃးဝႃႈပိူၼ်ႈလူမ်ႉယဝ်ႉ လူင်းၵႂႃႇဢဝ်ဢႅပ်ႇငိုၼ်းပိူၼ်ႈသေ လႅၼ်ႈပႅတ်ႈၼႆၶႃႈၼေႃႈ။ လႄႈၼႆႉၵေႃႈ ပဵၼ်ၶၢဝ်ႇၽေးႁိမ်းၸမ်တူဝ် တွၼ်ႈတႃႇၼၢင်းယိင်းၶဝ် ၸိူဝ်းၶီႇလူတ်ႉၶိူင်ႈၵႂႃႇၵႂႃႇမႃးမႃး ၸွမ်းတႃႈၸွမ်းတၢင်း ႁင်းၵူၺ်းၵေႃႉလဵဝ်ၼႆၶႃႈၼေႃႈ။